ဢၢႆႈၸွႆႉလႄႈ ပီႈသၢင်လၢႆးသႂ်တႆးၶဝ် သႂ်ႇၺၢၼ်ႇၵၼ် ၶိုင်လၢင်ႉမၢၵ်ႇတႅင် မုၼ်ႁႅင်းယဝ်ႉႁေး။ ဢၢႆႈၸွႆႉလႄႈ ယင်းယူႇတႂ်ႈၶူင်ယဝ်ႉၵေႃႈ ဢဝ်မႃးလႄႈ ဢၢႆႈၵေႃႉၼႆႉ ဢၢႆႈၼႆႉၵေႃႈ ၵႅမ်ႇမႃးလိူၵ်ႈႁဵတ်းႁႂ်ႈၵေႃႈ လူဝ်ႇလၢင်ႉမၼ်းလီလီဢိတ်းၵႃႈ ႁႂ်ႈၶႃႈလီဢိတ်း။ သၢင်လၢႆးသႂ်တႆးၵေႃႈ ပႂ်ႉၸၼ်ၸိူင်းႁေး ဢၢႆႈၸွႆႉ ယင်းၵေႃႈလူင်းမႃး ဢၢႆႈလုင်းၼႆႉ ပႆႇၶႅမ်ႉၼႆ ႁဵတ်းၼႆၵေႃႈ လၢႆးသႂ်တႆးတႄႉ လၢႆးသႂ်တႆးတႄႉ ႁဵတ်းတႄႉလႄႈ ဝႆးဝႆးလႄႈ ၵမ်းမၼ်းတေႁူႉတူဝ်မၼ်းယဝ်ႉ ဝႃႈၼႆ။ ဢၢႆႈၸွႆႉတႄႉ ယူႇတႂ်ႈၶူင် ဢဝ်မႃး ဢဝ်မႃး ဢဝ်မႃး။ ဢၢႆႈလၢႆးသႂ်တႆးၼႆႉၵေႃႈ လၢႆလၢႆ လုင်းၼႆႉၵေႃႈ ပႆႇၶႅမ်ႉၼႃႇမႃး ပႆႇၶႅမ်ႉဢၼ် ပႆႇထုၵ်ႇၸႂ်ဢၼ်ၼႃႇ ပႆႇဢဝ်ႁေ ပႆႇဢဝ် ပီႈသၢင် ပီႈသၢင် ပႆႇဢဝ် ဢၼ်ၼၼ်ႉ ပွင်ႇႁႂ်ႈမႃးသိုဝ်ႉထႅင်ႈၵႃႈ။ လူဝ်ႇ ပႆႇၶႅမ်ႉဢၼ်ၼိုင်ႈမႃး လူဝ်ႇ မၼ်းၶိုၵ်ႉလႃႇ ႁႄႉၵႅင်ႈမၼ်းၼႆၵေႃႈ လူဝ်ႇ သိုဝ်ႉမႃးယိပ်းႁႄႉၼႆလႃႇ မႃး ၸႂ်ႈလၢႆးသင်မႃး။ လၢႆးသႂ်တႆးတႄႉ ၵျွၵ်ႉၶဝ်ႈမႃးလႄႈ လႄႈ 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 ၶဝ်ႈလၢႆးႁဝ်းယဝ်ႉ ၶဝ်ႈလၢႆးႁဝ်းယဝ်ႉ ဢၢႆႈလမ်လၢႆးသႂ်တႆးၼႆႉတႄႉ ဝႃႈၼႆ။ ဢူဝ်း ႁင်းၵေႃႈ ႁၢႆၵၢင်လူးၼႆမႃး။ မိူဝ်ႈၵႃႈၼႆႉ မီးၼမ်မႃးၼမ်ၼႆႉ ၵဝ်မႃးၶၢႆၼႆႉ ႁၢႆၵၢင်လူးၼႆမႃး။ ႁၢႆၵၢင်လူးထႅင်ႈၼႆႉ။ ဢူဝ်း ႁၢႆပႅတ်ႈသီႇႁူၺ်ႇၵမ်းလဵဝ်။ မၼ်းၸၼ်လႃႈၼႆႉ ၽႂ်မႃးဢဝ်ၵႂႃႇ ဢဝ် ၽႂ်မႃးဢဝ်ၵႂႃႇမႃး။ မၼ်းၸၼ်လႃႈၼႆႉ ဢမ်ႇႁၼ်ၽႂ်ၵေႃႉမႃး။ မၼ်းၸႂ်ႈၽႂ်ၼႆႉ လႃႈလႄႈႁဵတ်း ဢၢႆႈၸွႆႉၵေႃႈ လၵ်ႉဢဝ်သႂ်ႇၼႂ်းလုင်းၼႆႉထႅင်ႈ ပွႆႇသႂ်ႇ။ ဢၢႆႈသႂ်တႆးတႄႉ ပႆႇႁူႉတူဝ် တိုၵ်ႉမႃးႁႃတူၺ်းၵူၼ်း။ ဢၢႆႈၸွႆႉသမ်ႉ လၵ်ႉဢဝ်သႂ်ႇတၢင်းလင်မၼ်း ပွႆႇသႂ်ႇႁူမ်ႇပႅတ်ႈၶိုၼ်းႁဵတ်းၼႆ။ ပီႈသၢင်လမ်ၵေႃႈ မႃးငွၵ်ႈတူၺ်း ငွၵ်ႈသၢႆႉငွၵ်ႈၶႂႃ ငွၵ်ႈၵႂႃႇငွၵ်ႈမႃး။ ဢၢႆႈၸွႆႉလႆႈဢဝ်သႂ်ႇယဝ်ႉၵေႃႈ ၵႅင်ႈလႅၼ်ႈၵႂႃႇလႅၼ်ႈ ၵႂႃႇလႅၼ်ႈ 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 မႃးၼင်ႈလဵၼ်ႈၼိူဝ်မၢၵ်ႇဢုတ်ႇၼႆႉ ဝႃႈႁေး။ လူဝ်ႇ ပီႈသၢင်လမ်ၵေႃႈ လႃႈ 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 ဢမ်ႇႁၼ်ၼႄႇ ၽႂ်ၵေႃႈဢမ်ႇႁူႉမႂ်း မႃးလဝ်ႈမႃးၵေႃႈၼႆ ဝႃႈၼႆ။ ဢူဝ်း ႁၢႆထႅင်ႈၼႃႇၼႆႉ။ မၼ်းၸႂ်ႈလၢႆးမၼ်းယဝ်ႉ ဝႃႈၼႆ။ လူဝ်ႇ ႁၢႆၼမ်ၼႃႇယဝ်ႉ ၵမ်းၼႆႉတႄႉ။ လူဝ်ႇ ၵႅၵ်ႈဝႃႈၵႅၵ်ႈမႂ်း ဢမ်ႇလူဝ်ႇၶၢႆလူဝ်ႇၶီသင်မႂ်း ဝႃႈၼႆ။ ၵဵပ်းသႂ်ႇထူင်ၵေႃႈဝႃႈ ဢမ်ႇလူဝ်ႇၶၢႆမႂ်း ၵူၼ်းၶီႈလၵ်ႉၼႆႉ။ လူဝ်ႇ ၼမ်ၼမ်ဢေႃႈ ၽႂ်ၵေႃႈဢမ်ႇႁူႉမႂ်း ဝႃႈၼႆ။ ၵဵပ်းသႂ်ႇၼႂ်းထူင် ဢဝ်တင်းထူင်မၼ်း ဝႅၵ်ႇသႂ်ႇဝႃႈ မိူဝ်းယဝ်ႉမႂ်း မၼ်းလူဝ်ႇၶၢႆလူဝ်ႇၶီသင်မႂ်း ႁူႉလၵ်းလိူင်ၼႃႇမေႃႈ။ လူဝ်ႇ ဢၢႆႈၸွႆႉလႆႈၼမ်တဵမ်တိူဝ်ႉၵေႃႈ လၵ်ႉတူၺ်းၸွမ်းလင်ပိူၼ်ႈၼႆႉ။ မိူဝ်းလႃႈဢၢႆႈဢိူၺ်း ႁဵတ်းၼႆ လႃႈ လၵ်ႉၶူဝ်ၵေႃႈမႆႈတႄႉ လႃႈ လႆႈၵိၼ်ယဝ်ႉႁႃႉတႄႉ ၵေႃႈမႆႈတႄႉ ဝႃႈၼႆ။ ဢၢႆႈၸွႆႉ မႃး တေဢၢၼ်းၵႂႃႇႁွင်ႉတႆးၵေႃႉမၼ်းၼႆႉ။ ဢူဝ်း ဢၢႆႈၶႃႈၼႆႉ ပႆႇဢွၵ်ႇမႃးဢေႃႈၼႆ ဝႃႈၼႆ။ ႁိူဝ်ႉ ၵဝ်ႁူႉယဝ်ႉမႂ်း သုမ်းၺၢၼ်ႇၵႂႃႇယဝ်ႉ ၶိူဝ်းၵေႃႈမႆႈတႄႉ လႄႈ လႄႈ ၶိူဝ်းဢမ်ႇဢွၵ်ႇမႃးၵေႃႈ ၵဝ်တေလၵ်ႉသႂ်ႇဝႆႉၼႂ်းထူင်ၼႆႉၵွၼ်ႇ။ ဢၢႆႈလၢႆးသႂ်တႆးၶဝ်ၵေႃႈ တိုၵ်ႉဢုပ်ႇၵၼ်ယူႇၼႆႉ။ ဢၢႆႈၸွႆႉလႆႈလၵ်ႉဢဝ်သႂ်ႇၼႂ်းထူင်ၼႆႉ ႁဵတ်းႁႂ်ႈလီ မၼ်းလႆႈႁႂ်ႈ တေဢၢၼ်းဢဝ်ႁင်းၵူၺ်းမၼ်းဝႃႈၼႆ ဢၢၼ်းပၼ်တႆးၵေႃႉဝႃႈၼႆၵေႃႈ မႆႈတႄႉၼႆ။ လူဝ်ႇ မိူဝ်ႈၸူဝ်ႈလၵ်ႉတႄႉ ၸူဝ်ႈလၵ်ႉၸွမ်းၵၼ်ၼေႃႈ။ ၵမ်းမႆႈတႄႉ တေဢၢၼ်းဢဝ်ႁင်းၵူၺ်းဝႃႈၼႆ ႁႂ်ႈဢိၵ်ႇသႂ်ႇၼႂ်းထူင် ဢဝ်မႃးလၵ်ႉသိူင်ႇဝႆႉၵႃႈၼႆႉ ဢဝ်မႆႉပႅၼ်ႈႁူမ်ႇ ဢဝ်ထူင်ၵေႃႇႁူမ်ႇဝႆႉ ႁူမ်ႇႁႂ်ႈၼႆ ႁူမ်ႇႁႂ်ႈၼႆ ၶဝ်မႃးႁူႉယဝ်ႉဢႃႈ ၵမ်းမႆႈတႄႉ ၶဝ်မႃးႁူႉယဝ်ႉၵေႃႈ တေၵႅင်ႈၵႂႃႇႁွင်ႉၶဝ်ဢိူဝ်ႈၵေႃႈ တူၺ်းၸွမ်းၵၼ် ႁိူၺ်း မႃး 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 မၼ်းမိူဝ်းလူး မၼ်းမီးဢႃႈ မႃး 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 ႁဝ်းၵေႃႈဢဝ် ဢူဝ်း ၽႄပၼ်ၵၼ်ၵႃႈမေႃႈ ၽႄပၼ်ၵၼ်မေႃႈ ဝႃႈၼႆ ပိုတ်ႇလႄႈ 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 ဢဝ် ႁၢႆၵၼ်လႄႈ မူတ်းလႄႈမႃး မႃး ၸလၢႆးယူႇၼႆႉ ၽႂ်လႄႈမႃးဢဝ်ၵႂႃႇၼႆႉ မိူဝ်ႈၵၼ်ၼႆႉ ဢဝ်သႂ်ႇတဵမ်ပိဝ်ၼႆႉ မိူဝ်ႈၵၼ်ၼႆႉ မီးႁႅင်းၼေႃႈ မၼ်းၸႂ်ႈၼႃႇ ဢၢႆႈၸွႆႉမႃး ဢဝ်ယူႇ ဢၢႆႈၵေႃႈမႃးလႆႈ ဢဝ် ၸဝ်ႈဢဝ်သႂ်ႇထူင်ဝႅၵ်ႇမိူဝ်းလူး မိူဝ်ႈၵၼ် လူဝ်ႇဢိူၺ်း ၶိုၼ်းယုမ်ႇၵေႃႈ ယဝ်ႉမႃးၵေႃႈ ၵႂႃႇပႅတ်ႈယဝ်ႉဝႃႈ မႂ်းႁဵတ်းၵႅင်ႈၽေတၢင်းပိူၼ်ႈၼႆၵေႃႈ ၵႂႃႇပႅတ်ႈၵူႈႁူးၵူႈတၢင်းႁဵတ်းၼႆၵေႃႈ လႄႈ ၽိူင်ပိူၼ်ႈဢဝ်ၵေႃႈ လၵ်ႉမႃးပႅတ်ႈဝႆႉၵႃႈၼႆႈ လူဝ်ႇ ဢၢႆႈၶႃႈလႆႈငိုၼ်းႁႂ်ႈဝႃႈၼႆ ဢၢႆႈၸွႆႉ ၽိူဝ်ႇပိူၼ်ႈပူၼ်ႉမိူဝ်းၵေႃႈယဝ်ႉ ၶိုင်လၵ်ႉမႃးဢဝ် ႁင်းၵူၺ်းမၼ်းယဝ်ႉႁေ ၵေႃႈမႃးလႆႈႁေ လူဝ်ႇ ၵွႆးၺၢၼ်ႇၵေႃႈၵႃႈ သူလႆႈၵေႃႈမႃးလႆႈ မဵဝ်းဢမ်ႇၸႂ်ႈမေႃႈ သုမ်ႇလၵ်ႉၸွႆႈၵွႆးပွၵ်ႈမေႃႈ မိူဝ်ႈလႂ်ပဵၼ်ၵဝ်ၵေႃႈ ဢွၼ်ႁူဝ်သူတေႃႇသေ မၼ်းၸၼ်လၢႆးဢႃႈ လႄႈ လႄႈ သုမ်ႇလႆႈၺၢၼ်ႇၵေႃႈလူဝ်ႇ ပႃးသူၸဝ်ႈလႆႈယဝ်ႉၵေႃႈ ဝႃႈၼႆ။ ဢၢႆႈၸႂ်ႉလႄႈ လႄႈၵေႃႈ တဵင်ႇသငႃႇမၼ်းၼႆႉ တေဢၢၼ်းမိူဝ်းၵႂႃႇၶၢႆႁေ ၵေႃႈမႃးလႆႈ ဢဝ်တင်းၶူင်မႃးယဝ်ႉႁေ ၵေႃႈမႃးလႆႈႁေ။ ဢႃးလူဝ်း ဢႃးလူဝ်း မၼ်းၸၢင်ႈလၢႆးယဝ်ႉမေႃႈ မိူဝ်ႈၵႆႈၼႆႉၵေႃႈ ၵေႃႈသႂ်ႇၼမ်ၼမ်ၼႆ ဝႃႈၼႆ။ ဢၢႆႈၸႂ်ႉလႄႈ ၵႅဝ်ႈဢဝ်မႃးတမ်းဝႆႉၼိူဝ်ၶူင်ၼႆႉၵေႃႈ ဢႃးလူဝ်း မႃးၶႃႈၶၢႆမၢၵ်ႇတႅင်မူၶႃႈ ဝႃႈၼႆ။ တႅင်ၼမ်ပူၶႃႈ ပီႈၼွင်ႉ ဝႃႈၼႆ။ ဢႃးလူဝ်း လူဝ်း လူဝ်း ၼႆႉ ၽႂ်ၶႂ်ႈသိုဝ်ႉၵေႃႈ မႃးသိုဝ်ႉဢေႈ။ ၼႆႉၶႃႈ တႅင်ၼမ်ပူၶႃႈ။ ဢႃးလူဝ်း ဝၢၼ်ပႄႇၸႂ်ၶႃႈၼႆႉ။ ဢႃး လႃႈ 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 လၢႆးသတၢႆႇၶႃႈၼႆႉၵေႃႈ ႁိုဝ် ၼၼ်ႉ ဢၢႆႈၸွႆႉၼၼ်ႉၼၼ်ႉ ဢၢႆႈၸွႆႉၼၼ်ႉၼၼ်ႉ ဝႃႈၼႆ။ ဢၢႆႈၸွႆႉၼၼ်ႉ မၼ်းလႅၼ်ႁၢဝ်ၼႆ မိူဝ်ႈၵႆႈၼႆႉ ဢႃးလူဝ်း မၼ်းႁၵ်းလင်ႁႃႉၼႆ မေႃႈ မၼ်းလၢတ်ႈၼႆၶႅၼ်းၼႃႇၼႄႇ။ မၼ်းဝႃႈ ၸဝ်ႈမၼ်းဢဝ်သႂ်ႇထူင်ဝႅၵ်ႇမိူဝ်းၵႂႃႇ ဝႃႈၼႆ။ မၼ်းလႅၼ်ႁၢဝ်ၼႆ မႃးပႂ်ႉၼႆၼႃႇ ႁဝ်းလႆႈႁွင်ႉၸဝ်ႈမႃးၶိုင်ၵၢၼ်ဝႆႉ ၸွႆႉၼႆဢေႈ ဝႃႈၼႆ။ ဢၢႆႈၸွႆႉလႆႈၼမ်တဵမ်တူဝ် ဢႃးလူဝ်း ၵေႃႈလဝ်ႈႁင်းပိူၼ်ႈမႃးၶၢႆမေႃႈ။ ဢႃးလူဝ်း ၼႆႉ လႃႈလႄႈ ႁဵတ်းတီႈႁႃးတႄႉၼႆ မႂ်းႁူႉၶီႈမႂ်းၵႃႈၼႆ ပီႈသၢင် ပီႈသၢင်ၼႆ။ မႃးၼႆႉ ၵႂႃႇၸွမ်းၶႃႈၼႆႉ ဢၢႆႈၸွႆႉမၼ်းလဝ်ႈမၢၵ်ႇတႅင် ပီႈသၢင်မႃးၶၢႆၼၼ်ႉ။ ဢႃးလူဝ်း ၶႂ်ႈသိုဝ်ႉဢေႈ မၢၵ်ႇတႅင်ၶႃႈၼႆႉ ဢူၺ် 500 ၵူၺ်း။ ဢႃးလူဝ်း သိုဝ်ႉငိုၺ်းမေႃႈ ႁဵတ်းၸိူင်ႉဝႃႈၼႆ ပိူၼ်ႈဢေႃႈ။ ၼၼ်ႉၼႃႇ ဢၢႆႈၸွႆႉၼၼ်ႉ ဢၢႆႈၸွႆႉၼၼ်ႉ မၼ်းၵႂႃႇဢဝ်မႃးၶၢႆၵၼ်ၼႆလူး။ ႁင်းပီႈသၢင်ၼႃႇ ပီႈသၢင်ဝႃႈႁၢႆၼႆ မၼ်းၸႂ်ႈလူးၼႄႇ။ မၼ်းၵႂႃႇႁင်းပီႈသၢင်ဝႃႈ မႃးလႄႈ ၶိုင်ၵၢၼ်ဝႃႈ ၵမ်းၼႆႉ ၵမ်း မၼ်းလူဝ်ႇႁူႉလွၵ်းလၢႆးၶိုင်မၼ်းၼႃႇ ၸွႆႉၼႆႉ မၼ်းလႆႈမၼ်းလႅတ်းၼႃႇ။ ဢႃးလူဝ်း ပႂ်ႉၵမ်းၵႃႈ ဢႃးလႄႈ ဢၢႆႈၸွႆႉ မႂ်းလႆႈႁဵတ်းတႄႉ မႂ်း မႂ်းၺႃးၵိၼ်ၶၼ်မႂ်းလႄႈ။ ဢၢႆႈၸွႆႉ လႆႈပႆႇႁူႉတူဝ်ႁေ ဢူၺ်း ပီႈသၢင် ဢူၺ်း ၼႆႉ သႂ်ႇၶူဝ်းၼႆႉ ဢေး ၵႅင်ႈႁဵတ်း မိူၼ်ၸိူင်ႉၽူႈယိင်းႁေ ဢၢႆႈၸွႆႉၼႆႉ မၼ်းၶႂ်ႈလႆႈမေးၼႃႇ မၼ်းလႆႈမေးပွၵ်ႈလူး။ ႁဵတ်းၵႅင်ႈႁဵတ်းၸိူင်ႉမႄႈယိင်းၼႆႉ ဢႃးလူဝ်း မၼ်းၵဵင်ႈၼႃႇ ဢၢႆႈၸွႆႉၼႆႉ ပိူၼ်ႈမႄႈယိင်းၼႆႉၵေႃႈ ယွၼ်းလၢႆလၢႆ မၼ်းပၼ်ပိူၼ်ႈၼႃႇ ဢူဝ်း ပီႈသၢင် ႁဵတ်းၼႆၵေႃႈ လႆႈဢမ်ႇလႆႈလူးၼႆ ဝႃႈၼႆ။ ဢၢႆႈၸွႆႉ လႆႈပႆႇႁူႉတူဝ်မႃးႁေ ဢဝ်လႄႈ ၶိုင်ၵၢၼ်မႃးၼႃႇ ၼၼ်ႉ ၼၼ်ႉ သႂ်ႇၶႅပ်းတိၼ်ၽူႈယိင်းၼႆႉ ၵႂႃႇၵေႃႈမႃးလႄႈ မေႃႁဵတ်းၼႃႇၼႃႇ ႁႄႉၽၢႆႇၽၢၼ်းပုင်ႇမႄႈယိင်းၼႆႉၵေႃႈ မၼ်းတိုၼ်းမေႃတႄႉလူး ဢႃး လႄႈ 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 ဢေႃႈ မၢၵ်ႇတႅင်ၼႆႉၵေႃႈၼႆႉ ဢႃး လႄႈ လႄႈ 500 ၵူၺ်းၼႆႉ ပိူၼ်ႈမႄႈယိင်းၼႆႉ ပၼ်လၢႆလၢႆၵေႃႈၼႃႇ ႁိူဝ်ႈ ဢဝ်ၵႂႃႇလႃႈ ယၢင်ႇၼႆမႃး ၼၢႆးမႂ်ႇႁူႉၼႆႉၵေႃႈ ပဵၼ်ၽႂ်ၼႆႉ ဢဝ်ပဵၼ်ၸဝ်ႈၼႃႇ မိူဝ်ႈမၼ်းလၵ်ႉမၢၵ်ႇၵေႃႈ ဢီးၵႅင်ႈမႃးၶၢႆ ဢၢႆႈၸွႆႉသီတၢႆ ဝူၼ်ႉတူၺ်းလီလီၵွၼ်ႇ။ ဢႃးလူဝ်း ပဵၼ်ၸဝ်ႈတႄႉၼႆႉ ပဵၼ်ၸဝ်ႈတႄႉ မၼ်းတၼ်းမႃးလႄႈၼႃႇ ဢၢႆႈၸွႆႉ ၺႃးၵိၼ်ၶၼ်မႃးလၢႆးသတၢႆးႁေႃႈ ၶူဝ်ႁဵဝ်ႈ ဢေႃႈ ၸလႃႇ ၸွႆႉ မိူဝ်းလၢတ်ႈႁဵတ်း မိူဝ်းလႆႈလုၵ်ႉၶိုင်ၵၢၼ် မိူဝ်းလႆႈလုၵ်ႉတွၼ်ႁဝ်း မိူဝ်းပႅတ်ႈၼႃႇၼႆ ဝႃႈၼႆ ႁႃႁႃႁႃ။